တၢင်းမေႃ။ မိူဝ်ႈၵွၼ်ႇၵွၼ်ႇ တမ်ႈတီႈမိူင်းမိူင်းၼိုင်ႈ ၸဝ်ႈႁေႃၶမ်း ဢဝ်တုမ်မႆႉလူင်ၼိုင်ႈတုမ် ၵႂႃႇပၼ်ၵူၼ်းဝၢၼ်ႈၶဝ် ၵူႈဝၢၼ်ႈဝၢၼ်ႈသေ ၸႂ်ႉႁႂ်ႈႁဵတ်းမႃး ၶူဝ်းၶွင် တႃႇတေၸႂ်ႉတိုဝ်းပိူင်ၼိုင်ႈယဝ်ႉ။ တီႈဝၢၼ်ႈၼိုင်ႈတႄႉ ပူႇၵႄႇၶဝ် ႁွင်ႉဢဝ်ၵူၼ်းဝၢၼ်ႈ မႃးတုမ်ၵၼ်သေ မၼ်းၶိုၼ်ႈၸုၵ်းၼိူဝ်တုမ်မႆႉၼၼ်ႉယဝ်ႉသေ တီႈဝၢၼ်ႈၼိုင်ႈတႄႉ ပူႇၵႄႇၶဝ် ႁွင်ႉဢဝ်ၵူၼ်းဝၢၼ်ႈ မႃးတုမ်ၵၼ်သေ မၼ်းၶိုၼ်ႈၸုၵ်းၼိူဝ်တုမ်မႆႉၼၼ်ႉယဝ်ႉ လၢတ်ႈဝႃႈ ၸဝ်ႈႁေႃၶမ်း ပၼ်မႃး တုမ်မႆႉၼိုင်ႈတုမ်သေ ၸႂ်ႉႁႂ်ႈၼိုင်ႈဝၢၼ်ႈ ႁဵတ်းပဵၼ်ၶူဝ်းၶွင် ၼိုင်ႈပိူင်ၼႆဝႃႈ။ ၵွပ်ႈၼႆ ဝၢၼ်ႈႁဝ်းၼႆႉ တေႁဵတ်းသင်။ ၵူၼ်းဝၢၼ်ႈၶဝ် ဢွၼ်ၵၼ်မႃးလဵပ်ႈတူၺ်းတုမ်မႆႉၼၼ်ႉသေ တုမ်မႆႉယႂ်ႇပေႃးပဵၼ်တၢၼ်ႇၼႆႉ သင်ႁဵတ်းႁိူဝ်းၼႆ တေလီဢေႃႈၼႆလႄႈ ၶဝ်လႆႈၸႂ်ၵၼ်သေ တႅပ်းတတ်းတႃႇတေႁဵတ်းႁိူဝ်းယဝ်ႉ။ ထႅင်ႈဝၼ်းၼိုင်ႈ ၵူၼ်းဝၢၼ်ႈၵူၼ်းသူၼ်ၶဝ် ဢွၼ်ၵၼ်ဢဝ်ၽႃႉ သိဝ်ႇ တႃမၢတ်ႇသေ ပႃးၸႂ်ပႃးၶေႃး ထၢၵ်ႇတုမ်မႆႉလူင် ႁဵတ်းႁိူဝ်းယူႇ။ ပေႃးဝႃႈယဝ်ႉယဝ်ႉၼႆ ပူႇၵႄႇၶဝ် ၸင်ႇၶိုၼ်ႈတူၺ်းၼိူဝ်ႁိူဝ်းၸိုင် တီႈႁွင်းႁိူဝ်းၼၼ်ႉ ပဵၼ်ႁူးလူင်ပွင်ႇဝႆႉယဝ်ႉ။ ပူႇၵႄႇၸင်ႇဝႃႈ ယၢပ်ႇယဝ်ႉ ႁိူဝ်းလူင် သမ်ႉပွင်ႇဝႆႉၵၢင်မၼ်းၼႆ တေသိုပ်ႇႁဵတ်းႁိုဝ်လႃႇ။ ၵူၼ်းဝၢၼ်ႈၵူၼ်းသူၼ်ၶဝ် ၼိုင်ႈၵေႃႉဝႃႈၼိုင်ႈဢၼ်သေ ၵေႃႉၼိုင်ႈၸင်ႇဝႃႈ တိုၵ်ႉႁဵတ်းလႆႈၽိူၼ်လႄႈ တၢင်ႇၸုမ်ႇၼိုင်ႈယူႇလူး ၼႆလႄႈ ၶဝ်ၸင်ႇဢွၼ်ၵၼ်ပႃးၸႂ်ပႃးၶေႃး ႁဵတ်းၽိူၼ်လႄႈတၢင်ႇယဝ်ႉ။ ပေႃးဝႃႈႁဵတ်းယဝ်ႉၼႆ ပူႇၵႄႇၶဝ် ၸင်ႇၶိုၼ်ႈၼင်ႈတူၺ်းၼိူဝ်တၢင်ႇသေ ဢၢင်ႈၼင်ႈလိုဝ်ႈႁိူဝ်းၼႆယဝ်ႉ။ ပေႃးဝႃႈမၼ်းၶိုၼ်ႈၼင်ႈၼိူဝ်တၢင်ႇၵေႃႈ သမ်ႉဢဝ်တၢင်ႇႁၵ်းလႅဝ်ပႅတ်ႈယဝ်ႉ။ ပူႇၵႄႇၸင်ႇဝႃႈ ယၢပ်ႇယဝ်ႉ ၵမ်းၼႆႉ ႁဝ်းတေသိုပ်ႇႁဵတ်းသင်ထႅင်ႈလႃႇ၊ ၸွႆႈၵၼ်ဝူၼ်ႉၽွင်ႈလူး။ ၼိုင်ႈၵေႃႉဝႃႈၼိုင်ႈပိူင်သေ ၸင်ႇဝႃႈ ႁဵတ်းပဵၼ်လႆႈၶဵင်ၼႆသေ ၸင်ႇဢွၼ်ၵၼ်သိုပ်ႇႁဵတ်းပဵၼ်ၶဵင်ယူႇ။ ပေႃးႁဵတ်းယဝ်ႉၵႂႃႇၼႆ ၶဵင်ၶဝ် သမ်ႉပဵၼ်ၶဵင်မိၼ်ဝႆႉယဝ်ႉ။ ပူႇၵႄႇတိုၵ်ႉဝူၼ်ႉၵႂၢင်သေ တေသိုပ်ႇလႆႈႁဵတ်းသင်ဢမ်ႇႁူႉလႄႈ လုၵ်ႈဢွၼ်ႇၸၢႆးဢွၼ်ႇၵေႃႉၼိုင်ႈ တိုၵ်ႉသႄႇၶဵဝ်ႈသေ မႃးထၢမ်မၼ်းဝႃႈ ပူႇၵႄႇႁဝ်း တေႁဵတ်းသင်ၶႃႈ ၼႆလႄႈ ၼႃႈတႃပူႇၵႄႇ ၵိုင်ႉၵၢင်ႉၸူမ်းသိူဝ်းၵႂႃႇသေ လၢတ်ႈဝႃႈ ၵဝ်ဝူၼ်ႉလႆႈယဝ်ႉ တိုၵ်ႉႁဵတ်းလႆႈမႆႉသႄႇၶဵဝ်ႈယူႇ ၼႆသေ ဢွၼ်ၵၼ်ႁဵတ်းမႆႉသႄႇၶဵဝ်ႈယဝ်ႉ။ ပေႃးဢမ်ႇမီးပိင်ႇၺႃႇတၢင်းမေႃၸိုင် တုမ်မႆႉယႂ်ႇလူင်ၵေႃႈ ၸၢင်ႈပဵၼ်မႆႉသႄႇၶဵဝ်ႈၵႂႃႇယဝ်ႉ။ ဢပုမ်ႇဢွၼ်ႇတႄႉ မီးၼင်ႇၼႆၵူၺ်း။ ဢပုမ်ႇၼႆႉ ပဵၼ်ၸဝ်ႈသြႃႇဝၸိပိၵ်ႉၵုင်းသႃႇ ၵဵင်းတုင် တႅမ်ႈဝႆႉၽၢႆႇမၢၼ်ႈသေ ႁဝ်းၸဝ်ႈသုၶမ်း မႄးပိၼ်ႇပဵၼ်ၽၢႆႇတႆး ဢတ်းသဵင်ႁဵတ်းပဵၼ်ဢေႃးတီႇဢူဝ်ႇပုၵ်ႉဝႆႉဢေႃႈ။ လႆႈထွမ်ႇဢပုမ်ႇၼႆႉယဝ်ႉသေ မီးတၢင်းႁူႉမႃးၼင်ႇႁိုဝ် လႆႈတၢင်းႁၼ်ထိုင်ၸိူင်ႉႁိုဝ် တွၼ်ႈသွၼ်ၼင်ႇႁိုဝ်ၼႆၵေႃႈ တႅမ်ႈပၼ်မႃး တီႈၼႂ်းၶေႃႈမၢႆၶွမ်းမႅၼ်ႉမၼ်းသေၵမ်း။ မႂ်ႇသုင်တင်းသဵင်ႈ။